ၼ်တင်းသဵင်ႈၵႃႈၶႃႈ ၼႆၶႃႈၼေႃႈ။ ၸႄႈမၼ်း ပေႃႈၽႃႉမႄႈမိူင်း ပေႃႈဢိူင်ႇမႄႈယွင် ပေႃႈၵၢၼ်မႄႈၵျွင်းၶႃႈ ၸိုင်ႈတိူင်း မိူင်းၶမ်းၵဵင်းတုင် ဢိူင်ႇမိူင်းၶၢၵ်ႇၼႆၶႃႈ ၼႆၶႃႈၼေႃႈ။ ၶႃႈၶဝ်တႄႉၼႆႉ ၵွပ်ႈပိူဝ်ႈၵႂၢမ်းယွၼ်းသူးၶႃႈ တဵမ်ထူၼ်ႈၵေႃႈလႆႈဝႃႈ ၼႆ ပီၼႆႉတႄႉ ႁွတ်ႈမႃးၸိုင်ႈတိူင်းမိူင်းၶမ်း မိူင်းတႆးပွတ်းၸၢၼ်းၼႆႉ မီးသၢမ်ပွၵ်ႈပွၵ်ႈၼႆၶႃႈယဝ်ႉ ၼႆၼေႃႈ။ မိူဝ်ႈပီမႂ်ႇတႆးၵဵင်းတုင်ၼၼ်ႉၵေႃႈ ၶႃႈလႆႈမႃးၶဝ်ႈပွႆး ပီမႂ်ႇတႆးၵဵင်းတုင်ၶႃႈၼႆ။ ပွႆးမိူင်းၵူဝ်းၵေႃႈ ၶႃႈၶဝ်လႆႈၵႂႃႇႁူမ်ႈလူႁူမ်ႈတၢၼ်း ဢၼ်ပဵၼ်ပေႃႈလဵင်ႉသထေးလူင်ႁဝ်းၶႃႈ ပေႃႈလဵင်ႉသႅင်လူၼ်းႁဝ်းၶႃႈ ႁဵတ်းပွႆးလူင် လူႇၵၢၼ်လူႇၵျွင်း သဵင်ႈၵႃႈ လူႇပႃးၵေႃႉ လူင်ၼၼ်ႉၶႃႈၼႆ ပႆလႆႈထၢႆႇဝီႇတီႇဢူဝ်ႇ ႁဵတ်းဝႆႉတီႈမၢႆတူင်ၶႃႈၼေႃႈ လႆႈမီးဝႆႉၼႂ်းၽႅၼ်ႇသီႇ ၶႃႈၸူမ်းၼႃႇၶႃႈၼႆ ၶႃႈလႆႈမႃး ၶိုၼ်းၵဵင်းတုင်ပွၵ်ႈၼႆႉ လႆႈမႃးဢဝ်ၶူၺ်ပေႃႈလဵင်ႉသႅင်လူၼ်းႁဝ်းၶႃႈ ဢၼ်ပဵၼ်မႄႈလဵင်ႉႁဝ်းၶႃႈ လႆႈႁဵတ်းဝႆႉၸဝ်ႈတႃႇၼလူင်ၼၼ်ႉၼႆ ၶႃႈတေမိူဝ်းပိုၼ်ၽႄႈပၼ်တင်း မိူင်းၶမ်းသႅၼ်ဝီၼႆၶႃႈၼႆ ၶႃႈတႄႉ ပဵၼ်လုၵ်ႈလၢင်းႁၵ်ႉသူၸဝ်ႈ ယိင်းမွၼ်းသႅင် ယူႇမိူင်းၶမ်းသႅၼ်ဝီသေ လႆႈမႃးၸွမ်း ဢၼ်ပဵၼ်ႁူဝ်ၼႃႈၸဝ်ႈသႅင်ႁဝ်းၶႃႈ မေႃၵွၼ်ႇတႆးၶႃႈၼႆၶႃႈၼေႃႈ။ ၸဝ်ႈသႅင်ႁဝ်းၶႃႈ လုင်းၸၢႆးလႃႇမွၼ်းၶႃႈၼႆ ၶႃႈၶဝ်တႄႉၵေႃႈ ပိူဝ်ႈမႃးၽႅဝ်ၸိုင်ႈတိူင်းမိူင်းၶမ်းၵဵင်းတုင်သေလႄႈ လႆႈမႃးၽၢၵ်ႇမၢၵ်ႇႁူဝ်ၸႂ်ဝႆႉၶႃႈၼႆၼေႃႈ။ ပီႈၼွင်ႉၵဵင်းတုင်ႁဝ်းၶဝ် တင်းမူတ်းတင်းသဵင်ႈ သဵင်ႈၵႃႈ ပီႈၼွင်ႉၶႃႈ ၵူႈတီႈၵူႈတၢင်း ဢိူင်ႇမိူင်းပွတ်းၸၢၼ်းၼႆႉ တင်းသဵင်ႈၶႃႈၼႆ မိူဝ်ႈၼႆႉသမ်ႉလႆႈမႃးႁူပ်ႉႁၼ်ပီႈၼွင်ႉၶႃႈ မိူင်းၶႃႈၶႃႈၼေႃႈ။ ၵွပ်ႈပိူဝ်ႈပိူင်ငဝ်ႈၵုင်ႇမုၼ်ၽုင်းငဝ်ႈ ၵုင်ႇမုၼ်ၽြႃးတြႃးသင်ႇၶႃႇ ၸဵမ်မၼ်းၸဝ်ႈၶူးႁဝ်းၶႃႈ ဢၼ်လႆႈႁၵ်ႉသႃႇသၼႃႇ သဵင်ႈၵႃႈၶႃႈ ဢွၼ်ႁူဝ်လူလၢင်းၶႃႈၼေႃႈ။ ၶႃႈၼၢင်းလုၵ်ႈႁၵ်ႉသူၸဝ်ႈၼႆႉ ယွတ်ႈႁတ်းမႃးထိုင်မိူင်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်းသေလႄႈ ပိုင်ႈဢဝ်ၵုင်ႇၸဝ်ႈၶူးလူင်ႁဝ်းၶႃႈ ၺႃႇၼသႃႇရသေလႄႈၼႆ မိူဝ်ႈၼႆႉတႄႉ လႆႈဝႃႈၵႃႈမဵဝ်းမုၼ်သုင်တႄႉၶႃႈၼႆ ၸဝ်ႈၶူးႁဝ်းၶႃႈ ၸဝ်ႈမႃႇလႃႇ ၵျွင်းလူင် ဝဵင်းၵဵင်းတုင် သမ်ႉၸုင်ၸၼ်ႁဝ်းၶႃႈမႃးၶႃႈၼႆ ၶႃႈၼႆႉ မၢင်ၽဝ်ႇၸဝ်ႈၶဝ် ပေႃးမိူဝ်းၼွၼ်းၼႃႇၶႃႈယဝ်ႉ ၼႆ မိူဝ်းၵိၼ်ဢႃႈၶႃႈယဝ်ႉ။ ဢေႃႈၶႃႈ ၼႆ ပီႈၼွင်ႉမႃးပွႆးတင်းသဵင်ႈၶႃႈ ဢၼ်ၶႃႈၶဝ် ဢမ်ႇလႆႈတၵ်ႉပႃး တီႈဢိူင်ႇ တီႈဝၢၼ်ႈ တီႈဝဵင်းသေတႃႉၵေႃႈ မၢတ်ႈမၢႆတွင်းၵိုမ်းၶႃႈ ၶေႃႈၼႆႉ မွၼ်းသႅင်သေၵမ်းၶႃႈ ၼႆ ယွၼ်းသိုဝ်ႈထိုင် ၵူႈတူၼ်ၵူႈပႃးၶႃႈ။ ဢၼ်ၶမ်ႈၼႆႉလႄႈ ၶမ်ႈၽုၵ်ႈၶမ်ႈႁိုဝ်ၶႃႈၼႆ ယႃႇပေဝႃႈ ႁႅင်းၼၢင်းမွင်းသႅင် ပဵၼ်မၢၵ်ႇပၼ်ႁဝ်းဢေႇၼႆ ၶႃႈၶဝ်လႆႈၶႂ်ႈမၢၵ်ႇၼႃႇ ပေႃးမၢၵ်ႇၼႆ မေႃႁဵတ်းၼိုင်ႈဢိတ်းၼိုင်ႈဢွၼ်ႇတႄႉၶႃႈ။ မၢၵ်ႇၼိုင်ႈၵေႃႉၼႆႉ ၶႃႈယင်းသွင်မွင်းၶႃႈၼႃႇ။ ပီမႂ်ႇၵႆႇသွင်ၵေႃႉ ပေႃးမိူဝ်းပႅတ်ႈၶႃႈ ၶႃႈလႆႈတေပဵၼ်မၢဝ်ႇထဝ်ႈၶႃႈၼႃႇ။ ပေႃးဢမ်ႇပဵၼ်မၢဝ်ႇထဝ်ႈၵေႃႈ တေလႆႈပဵၼ်ပေႃႈႁၢင်ႈထဝ်ႈၶႃႈၼႃႇ။ ဢၼ်ၼႆႉၼႆႉ ၶမ်ႈလႄႈၶိုၼ်းၼႆႉတႄႉ ၵွပ်ႈပိူဝ်ႈၶႃႈယၢမ်းမႃးၶႃႈၵေႃႈ မီးဢေႇၼႃႇၶႃႈလႄႈၼႆႉ ၶႃႈၶဝ်တေႁွင်ႉဢၼ်လႅၼ်တၢင်း ၸိုင်ၸႃႉ ပေႃးဢမ်ႇလႆႈမႆႈၸႂ် ၵူဝ်ပီႈၼွင်ႉၶဝ် ၶႂ်ႈတူၺ်းၸိုင်ၸႃႉလႃႈၼေႃႈၶႃႈၼႆႉ။ ၵွပ်ႈၼၼ်လႄႈ ၶမ်ႈလႄႈၶိုၼ်းၼႆႉၼႆႉ တေႁဵတ်းပဵၼ်ၵႂၢမ်းဢၼ် ၽၢၵ်ႇမၢႆတွၼ်ႈဢိတ်းဢွၼ်ႇၼိုင်ႈၼႆႉ ဢၼ်သူးတွၼ်ႈမႃးၼႆႉ ပေႃးၸိုင်ၸႃႉႁဝ်းၶႃႈယဝ်ႉယဝ်ႉၼႆၶႃႈ တေႁွင်ႉပၼ်ယူႇၶႃႈ။ ယႃႇပေမိူဝ်းၶႃႈၼႃႈ၊ ပေႃးမိူဝ်းၼွၼ်း တေဢမ်ႇသွၼ်ၵၼ်ၶႃႈၼႃႈ။ ၶႅၼ်းတေႃႈ ပိုင်ႈဢဝ်ၵုင်ႇ ပေႃႈလဵင်ႉသထေးႁဝ်းၶဝ် မႄႈလဵင်ႉသထေးႁဝ်းၶဝ် သေဢမ်ႇၵႃး